မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း သႅင်ႇလၢၼ်ႉၶမ်း မၢင်တီႈမၢင်တၢင်းၼႆႉ ႁပ်ႉသိုဝ်ႉၵူၺ်းယဝ်ႉ ဢမ်ႇၶၢႆယဝ်ႉၼႆဢေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ ဢွၼ်ၵၼ်တူၵ်းဢူၵ်းတူၵ်းၸႂ် ယွၼ်ႉၵွပ်ႈပိူဝ်ႈဝႃႈ သႅင်ႇလၢၼ်ႉၶမ်းမၢင်တီႈ ဢၼ်မီးဝႆႉတီႈၸႄႈတွၼ်ႈပူႇရီႇရမ်ႇၼၼ်ႉၶႃႈ ၵဵပ်းၶမ်းဝႆႉမူတ်းယဝ်ႉၼေႃႈ ၶဝ်ဢမ်ႇမႃးတမ်းဝႆႉတီႈၼႃႈသႅင်ႇလၢၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁေၵေႃႈ ၽူႈသိုဝ်ႇၶၢဝ်ႇၶဝ် လႆႈၵႂႃႇတွင်ႈၵႂႃႇထၢမ် ၽူႈၸတ်းၵၢၼ်လၢၼ်ႉၶမ်းၶဝ်ၼႆၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်ဢမ်ႇဢဝ်ၶမ်းမႃးသျူဝ်း မႃးတမ်းၶၢႆတီႈၼႃႈသႅင်ႇၼႃႈလၢၼ်ႉၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ဝႃႈ ႁႂ်ႈၵဵပ်းၶမ်းဝႆႉတင်းသဵင်ႈတင်းမူတ်းၶႃႈ ဢမ်ႇပႆႇပၼ်ၶၢႆတိူဝ်ႉ။ ၽူႈယႂ်ႇၵူၼ်းလူင်ၶဝ်လၢတ်ႈမႃး ၸဵမ်မိူဝ်ႈၽွင်းဝၢႆးဝၼ်း ဝၼ်းထီႉ 28 လိူၼ်ထူၼ်ႈ 2 ၼၼ်ႉယဝ်ႉၼႆဢေႃႈ။ လွင်ႈတၢင်းတီႈဢၼ်ဢမ်ႇပႆႇပၼ်ၶၢႆၼႆႉတႄႉၵေႃႈ ဢိင်ၼိူဝ် ငဝ်းလၢႆးပၢင်တိုၵ်း တၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင် ႁဵတ်းႁႂ်ႈၶၼ်ၶမ်းၼႆႉမၼ်းၶိုၼ်ႈ ၶၼ်ၶမ်းမၼ်းဢမ်ႇၼိမ်ၼၼ်ႉၶႃႈၼႃႇၼေႃႈ။ တီႈသႅင်ႇလၢၼ်ႉၶဝ်ၼၼ်ႉတႄႉၵေႃႈ မိူဝ်ႈလဵဝ်ၼႆႉ သိုဝ်ႉတႄႉၵေႃႈႁပ်ႉသိုဝ်ႉယူႇ ၶၢႆတႄႉၵေႃႈဢမ်ႇၶၢႆယဝ်ႉၼႆၶႃႈ။ ဢၼ်ၶဝ်ႁပ်ႉသိုဝ်ႉတႄႉၵေႃႈ ၶမ်း 1 ဝၢတ်ႇၼႆႉ ၵႃႈၶၼ် 73,000 ဝၢတ်ႇ ၸိူင်ႉၼႆၶႃႈဢေႃႈ။ ဝၢႆးသေငဝ်းလၢႆးပွတ်းဝၼ်းဢွၵ်ႇၵၢင် ဢမ်ႇၼိမ်သဝ်းယဝ်ႉ မီးၵူၼ်းဝၢၼ်ႈၵူၼ်းမိူင်းလၢႆၵေႃႉ ဢွၼ်ၵၼ်ၵႂႃႇၸူးတီႈသႅင်ႇလၢၼ်ႉၶမ်း ပိူဝ်ႈတႃႇၵႂႃႇသိုဝ်ႉၶမ်းဝႆႉ ဢဝ်ဝႆႉၶၢႆ ၼင်ႇႁိုဝ်ဝႃႈ ပေႃးမိူဝ်းၼႃႈမႃး ၶၼ်ၶမ်းၶိုၼ်ႈၼႆႉ ယူႇၶႄႇတေၸၢင်ႈလႆႈ ၼမ်ႉမႅတ်ႈၼမ်ႉတွၼ်းမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈၶဝ်ႁၼ်ထိုင်ဝႃႈ သၢႆငၢႆငဝ်းလၢႆး ဢၼ်ပဵၼ်တၢင်းပွတ်းဝၼ်းဢွၵ်ႇၵၢင်ၼႆႉ လႅပ်ႈတေမီးၶၼ်ၶမ်းၶိုၼ်ႈမႃးဢေႃႈ ႁဵတ်းၸိူင်ႉၼႆၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီ တူၵ်းဢူၵ်းတူၵ်းၸႂ်ဝႆႉယူႇၼင်ႇၵဝ်ႇၼႆၶႃႈၼႃႇ။ သၢႆငၢႆငဝ်းလၢႆး တၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင် မၢင်ၸိူဝ်းၵေႃႈလၢတ်ႈဝႃႈ မၼ်းၵဵဝ်ႇၶွင်ႈဢီႈသင်ၵၼ်တင်းႁဝ်းယူဝ်ႉ မိူင်းႁဝ်းၼႆႉယူႇၵႆပေႃးတၢၼ်ႇၼၼ်ႉဝႃႈသင်ဝႃႈႁဵတ်းၼႆ ႁဝ်းၶႃႈမႃးဢုပ်ႇဢူဝ်းၵၼ်ႁေၵေႃႈ ပၢႆးၼႄၵႂႃႇပဵၼ်တွၼ်ႈပဵၼ်တွၼ်ႈၼေႃႈ။ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ လၢႆလၢႆမိူင်းတူဝ်ႈတၢင်းလုၵ်ႈလုမ်ႈၾႃႉၼႆႉ ပိူၼ်ႈၵေႃႈဢွၼ်ၵၼ်တူင်ႉတိုၼ်ႇ ယဝ်ႉၵေႃႈႁၢင်ႈႁႅၼ်းႁပ်ႉမိုဝ်းယူႇ ႁင်းၽႂ်ႁင်းမၼ်းယဝ်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လၢႆလၢႆမိူင်းဢၼ်ယူႇဝႆႉတၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင်ၼႆႉ ပဵၼ်မိူင်းတီႈဢၼ်မီးၼမ်ႉမၼ်းၶႃႈၼေႃႈ။ ပေႃးဝႃႈၶဝ်ဢမ်ႇသူင်ႇၼမ်ႉမၼ်းမႃးယဝ်ႉၼႆၸိုင် မၼ်းၵေႃႈတေတိူဝ်ႉၶိူၵ်ႈလၢႆဝၢၼ်ႈလၢႆမိူင်းၶႃႈ။ မၼ်းတေႁဵတ်းႁႂ်ႈၼမ်ႉမၼ်းၶိုၼ်ႈၵူၺ်းဢမ်ႇၵႃးၶႃႈၼေႃႈ မိူၼ်ၼင်ႇၾႆးၾႃႉႁႃႉသင်ႁႃႉလႄႈ ၸိူဝ်းၼႆႉၼႆႉ မၢင်တီႈမၢင်တွၼ်ႈ ပိူၼ်ႈၵေႃႈဢဝ်ၼမ်ႉမၼ်းႁဵတ်း ၸွင်ႇမႅၼ်ႈၶႃႈႁိုဝ် ၼၼ်ႉယဝ်ႉၶႃႈ။ မႃးဢၢၼ်ႇတူၺ်းထႅင်ႈတၢင်းႁၼ်ထိုင်ၶႃႈ။ သိုၵ်းလုၵ်ႉၽိုၼ်ႉၶဝ် ဢမ်ႇၽိုၼ်ႉလႆႈသိုၵ်းမၢၼ်ႈသေယဝ်ႉ သမ်ႉၽိုၼ်ႉၶူဝ် မၼ်းပဵၼ်တွၼ်ႈတႃႇသုမ်းၵူၺ်းဝႃႈ။ ၼႆႉၵေႃႈပၼ်တၢင်းႁၼ်ထိုင်မႃး ၵဵဝ်ႇလူၺ်ႈလွင်ႈၶူဝ်ၼမ်ႉၶူင်း ဢၼ်လႆႈၵွႆၵႂႃႇၼၼ်ႉၼႆၶႃႈ ပဵၼ်ဢၼ်သေလၢႆၸွမ်းတႄႉၼႆၶႃႈဝႃႈ။ မႃးထႅင်ႈၶႃႈ ထူဝ်ႇမူင်ႈၵေႃႈဢမ်ႇႁၼ်ႁိုင်ယဝ်ႉၶႃႈၼေႃႈဝႃႈ မၢၵ်ႇၶိူဝ်သူမ်ႈတူၼ်ႈၸိူင်ႉၼႆၵေႃႈဢမ်ႇလိူင်ယဝ်ႉၶႃႈ။ ဢေႃႈ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈထူဝ်ႇပူင် တၢင်းပီႈၼွင်ႉႁဝ်းၶႃႈၶဝ်ႁွင်ႉဝႃႈထူဝ်ႇမူင်ႈၼႆၶႃႈ။ တၢင်းၶႃႈၶဝ်ၼႆႉႁွင်ႉဝႃႈထူဝ်ႇပူင်ၼႆၶႃႈဝႃႈ။ မႃးထႅင်ႈၶႃႈ မိူင်းမၢၼ်ႈယူႇတႂ်ႈႁွင်ႈၵၢၼ် ဢေႃႈ ၸေးၼၼ်ႉၼိၼ်ႉ ဆက်သွယ်ရေးဌာန ဢေႃႈ မႅၼ်ႈယဝ်ႉၶႃႈ ၾၢႆႇတိတ်းတေႃႇၵပ်းသိုပ်ႇၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၼႆႉ ႁွင်ႈၵၢၼ်လူင်ၾၢႆႇတိတ်းတေႃႇၵပ်းသိုပ်ႇၶဝ်ၼႆႉ ပိူၼ်ႈၵေႃႈႁႂ်ႈၵူၼ်းဢၼ်ၶၢႆသိမ်းၾူၼ်းၶဝ်ၼႆႉ ၶဵင်ႈၶႅင်ထတ်းတူၺ်း ဢွၼ်တၢင်းတီႈတေၶၢႆသိမ်းၾူၼ်းမႅင်ႇပိူၼ်ႈၼႆၶႃႈၼေႃႈ။ မႃးထႅင်ႈၶႃႈ ထၢင်ႇတႄႉၶဝ်တေတူၺ်းၸိူင်းဢလွင်းၼမ်ၼႃႇပူၼ်ႉတီႈၵူၺ်း မၢင်ၽဝ်ႇၶဝ်တင်းထၢင်ႇဝႃႈ တူဝ်ၶဝ်တေမႃးတေမေႃဝိၼ်မိူၼ်ၼႆၸိုင် ဢၼ်ၼႆႉၵေႃႈပၼ်တၢင်းႁၼ်ထိုင်မႃးတီႈဢၼ်ၶုၼ်ၽီၶုၼ်သၢင် ဢၼ်ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၼုင်ႈတၢင်းၶူဝ်းဢလွင်းႁေၵေႃႈ ၸတ်းႁဵတ်းပၢင်ၵုမ်ၼၼ်ႉၶႃႈၼႃႇ။ ဢၼ်ၼႆႉၼႆႉမၼ်းပဵၼ်လၢႆးႁူၺ်းဢၼ်ၼိုင်ႈၶႃႈ မိူဝ်ႈလဵဝ်ပိုၼ်ႉတီႈ တီႈၶဝ်တေႁဵတ်းပွႆးၼၼ်ႉၶႃႈၼႃႇ ၵေႃႈလိုဝ်းလင်လူင်ၵႂႃႇၼိူဝ်သိုဝ်ႇတူင်ႇၵူၼ်း ပိူၼ်ႈၵေႃႈသူၼ်ၸႂ်တင်းၼမ် ႁဵတ်းၸိူင်ႉၼႆၶႃႈၼႆႉ တေလႆႈဝႃႈပဵၼ်လွၵ်းလၢႆးပၢႆးၸႂ် လွၵ်းလၢႆးႁူၺ်းသူၼ်းဢၼ်ၼိုင်ႈယူႇ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၵေႃႈဝႃႈ ပိူၼ်ႈႁွင်ႉယွင်ႈတေႃႇယွင်ႈယႃႉၵၼ် ဝႃႈၼႆ ၼၼ်ႉၼႃႇ ၶဝ်ႁဵတ်းလၢၵ်ႇလၢႆးၼႆ ပိူၼ်ႈၵေႃႈသူၼ်ၸႂ် မိူၼ်ၸိူင်ႉဝႃႈႁူၺ်းသူၼ်း ပိူၼ်ႈလႆႈလူၺ်ႈတီႈလွၵ်းလၢႆးၸိူင်ႉၼင်ႇၼႆ ၼႆၼၼ်ႉယဝ်ႉၶႃႈဢေႃႈ။ မႃးထႅင်ႈၶႃႈ လူင်ပွင်ၸိုင်ႈပဵၼ်တၢင်းၵၢၼ်ယဝ်ႉၶႃႈႁႃႉ။ မႅၼ်ႈယဝ်ႉၶႃႈဢေႃႈ။ ထႅင်ႈဢမ်ႇႁိုင်ဢမ်ႇၼၢၼ်းသင်ၼႆ ပိူၼ်ႈၵေႃႈတေၸတ်းတင်ႈလူင်ပွင်ၸိုင်ႈယဝ်ႉၶႃႈၼႃႇ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶဝ်ၸတ်းႁဵတ်းပၢင်လိူၵ်ႈတင်ႈသေၵေႃႈ လႆႈသဵင်ၵၢင်ၸႂ်မႃးၼမ်ၶႃႈလႄႈၼေႃႈ ပႃႇတီႇသၢင်ႇသီႈၼၼ်ႉ။ ပေႃးဝႃႈၸတ်းတင်ႈလူင်ပွင်ၸိုင်ႈၵႂႃႇယဝ်ႉၼႆၵေႃႈ ၶဝ်ၵေႃႈတေပဵၼ်လူင်ပွင်ၸိုင်ႈၵႂႃႇႁေ သိုၵ်းမၢၼ်ႈၶဝ်ၵေႃႈပဵၼ်သိုၵ်းၶွင်လူင်ပွင်ၸိုင်ႈ မၼ်းတေပဵၼ်ႁဵတ်းၸိူင်ႉၼႆယဝ်ႉၶႃႈ။ မီးပီႈၼွင်ႉႁဝ်းၶႃႈ မၢင်ၸိူဝ်းၶႃႈၼေႃႈ ပၼ်တၢင်းႁၼ်ထိုင်မႃးတၢင်းႁိူၼ်းသီၾႃႉ လွင်ႈတီႈဢၼ်ပိူၼ်ႈပိုတ်ႇတိုၵ်းၵၼ် တၢင်းပွတ်းဝၼ်းဢွၵ်ႇၵၢင်ၼႆႉဝႃႈ မၼ်းဢမ်ႇၵဵဝ်ႇၶွင်ႈဢီႈသင်ၵၼ်တင်းႁဝ်း ယႃႇပေၵုမ်ႇမႃးလၢတ်ႈယူႇလႃႈ မၢင်ၵေႃႉၵေႃႈဝႃႈၸိူင်ႉၼႆၼေႃႈ။ ဢၼ်ၼႆႉၼႆႉၶႃႈၵေႃႈ တေၶႂ်ႈယွၼ်းပၢႆးၼႄၶႃႈၼေႃႈ။ ပေႃးတူၺ်းတႄႉၵေႃႈ မိူၼ်ႁၢင်ႈဝႃႈ တေဢမ်ႇၵဵဝ်ႇၶွင်ႈဢီႈသင်ၵၼ်တင်းႁဝ်းၶႃႈၼႃႇ။ မိူဝ်ႈလဵဝ်ၼႆႉ လၢႆလၢႆမိူင်းၼႆႉ ပိူၼ်ႈပေႃးတူင်ႉတိုၼ်ႇႁပ်ႉမိုဝ်းၵၼ်ယူႇယဝ်ႉၶႃႈ။ ပီႈၼွင်ႉႁဝ်းၶႃႈ မၢင်ၵေႃႉၶႃႈၼေႃႈ တီႈဢၼ်ဝႃႈဢမ်ႇၵဵဝ်ႇၶွင်ႈၵၼ်တင်းႁဝ်းၼႆႉ ဢမ်ႇသင်ထုၵ်ႇယင်းတေၸၢင်ႈၺႃးဝႆးလိူဝ်သေ ပီႈၼွင်ႉထႆးၶဝ်ၵေႃႈ ပဵၼ်လႆႈဢမ်ႇႁူႉၼႆၶႃႈၼႃႇ။ မိူဝ်ႈလဵဝ်တီႈမိူင်းထႆးၼႆႉ ဢၼ်ပိူၼ်ႈႁႄႉႁၢမ်ႈဝႆႉ လွင်ႈသူင်ႇၼမ်ႉမၼ်းၶၢႆၵႂႃႇၸူးမိူင်းႁူမ်ႈတုမ်ယဝ်ႉၶႃႈလူး။ ဢၼ်ၼႆႉတႄႉၵေႃႈ မၢင်ၵေႃႉၵေႃႈ ဢၼ်ၵေႃႈလႄႈၼေႃႈ မၢင်မိူင်းၼႆႉ ပိူၼ်ႈလႆႈဝီႇရိယဝႆႉၶႃႈၼေႃႈ မိူဝ်ႈမၼ်းပႆႇပဵၼ်ၼႆႉ ပိူၼ်ႈပေႃးႁၢင်ႈႁႅၼ်း ပိူဝ်ႈတႃႇတေႁပ်ႉမိုဝ်းဝႆႉယူႇယဝ်ႉၼႆၶႃႈၼေႃႈ။ မၢင်ၸိူဝ်းတႄႉၵေႃႈ မၼ်းၵဵဝ်ႇႁႅင်းၵၼ်တင်းႁဝ်းႁႄႉၼႆၶႃႈဝႃႈၼႃႇ။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ မိူၼ်ၼင်ႇၶူဝ်းၵုၼ်ႇၵႃႉတၢင်းၶၢႆၶိူင်ႈၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈပီႈၼွင်ႉႁႅင်းၵၢၼ်ၼႆႉ ၼႄႉၼွၼ်းၶႃႈၼေႃႈ မၼ်းၵေႃႈၸၢင်ႈတိူဝ်ႉၶိုၵ်ႉလိူဝ်သေၵူၼ်းၼႂ်းပိုၼ်ႉတီႈလူးၵွၼ်ႇယဝ်ႉၼႃႇ။ ယွၼ်ႉဝႃႈၵႃႈႁွင်ႈၵေႃႈလူဝ်ႇပၼ် ၵႃႈၵိၼ်ၵေႃႈလူဝ်ႇသိုဝ်ႉၶႃႈၼေႃႈ။ ၵူၼ်းဝၢၼ်ႈၶဝ်တီႈပိူၼ်ႈမီးၽၵ်းယိူဝ်ႈၼၢင်းၶဵဝ် ဝႃႈမီးႁိူၼ်းဢမ်ႇလူဝ်ႇလႆႈၶၢတ်ႈႁွင်ႈၼႆ မၼ်းၵေႃႈယင်းဢမ်ႇပေႃးတိူဝ်ႉၶိုၵ်ႉၵႃႈႁိုဝ်ၼႆၶႃႈၼႃႇ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈသတိဝီႇရိယႁၢင်ႈႁႅၼ်းဝႆႉလူင်ႈၼႃႈၼႆႉ မၼ်းလီလိူဝ်သေပိူၼ်ႈၶႃႈၼေႃႈ ပီႈၼွင်ႉၶႃႈ။ တွၼ်ႈတႃႇပီႈၼွင်ႉၶႃႈ တၢင်းႁိူၼ်းသီလိူင်တႄႉ ၶႃႈၵေႃႈယုမ်ႇယမ်ဝႃႈ လႆႈၸႂ်ထွမ်ႇ လႆႈၸႂ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ႁူႉဝႆႉၶႅၼ်းလီလိူဝ်သေဝႆႉႁူႉၼႆႉယူႇၼၼ်ႉၼႃႇၼေႃႈ ၸွင်ႇမႅၼ်ႈၶႃႈႁိုဝ်။ ႁႅဝ်ၵေႃႈထႅင်ႈဢၼ်ၼိုင်ႈၼႃႇ မိူဝ်ႈပူၼ်ႉမႃးၼႆႉ ႁဝ်းၶႃႈတေႁၼ်တၢင်းၾၢႆႇလူင်ပွင်ၸိုင်ႈၶႄႇၶဝ် လူင်ပွင်ၸိုင်ႈဢမေႇရိၵၢၼ်ႇ ဢင်းၵိတ်ႉ လၢႆလၢႆမိူင်း ပိူၼ်ႈပွင်ႇလႅင်းပိုၼ်ၽၢဝ်ႇ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ႁိပ်ႈၼႅတ်ႈဢွၵ်ႇတီႈဢီႇရၢၼ်းၸိူင်ႉၼႆၼႃႇ။ မၢင်ၸိူဝ်းၼႆႉ ပိူၼ်ႈၵေႃႈႁိပ်ႈၼႅတ်ႈဢွၵ်ႇၵႂႃႇ ပိူၼ်ႈၵေႃႈပူၼ်ႉလွတ်ႈၵႂႃႇၶႃႈၼေႃႈ။ မၢင်ၸိူဝ်းတီႈဢၼ်ပိူၼ်ႈဢမ်ႇထွမ်ႇၶၢဝ်ႇထွမ်ႇငၢဝ်းႁႃႉ ဢမ်ႇၼၼ်ထွမ်ႇၶၢဝ်ႇယူႇၵေႃႈ ဢူဝ်း မၼ်းတိူဝ်ႉႁႅင်းဢဝ်လေႃႇ ၾၢင်ႉၵေႃႈပၼ်ၶဝ်ၾၢင်ႉဢေႃႈၼႆ။ မိူဝ်ႈလဵဝ်မၢင်ၸိူဝ်းၼႆႉ ထူပ်းတၢင်းယၢပ်ႇၽိုတ်ႇႁႅင်းၶႃႈၼႃႇ။ မီးငိုၼ်းတင်းၼမ်တင်းလၢႆၵေႃႈ မၼ်းၸၢင်ႈဢွၵ်ႇယဝ်ႉၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶိူဝ်းမိၼ်ၼႆႉ မိၼ်ယဝ်ႉၶႃႈလူး တၢင်းပွတ်းဝၼ်းဢွၵ်ႇၵၢင်ၼႆႉၶႃႈၼႃႇ။ လႆႈႁူႉဝႃႈ မၢင်ၵေႃႉၼႆႉ ၶၢမ်ႇသဵင်ႈ ၵႃႈႁိူဝ်းမိၼ်ၼႆႉ ပဵၼ်ၵႃႈႁိုဝ်ၵေႃႈယွမ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ႁိူဝ်းမိၼ်ၼႆႉ မၼ်းဢမ်ႇမိၼ်ယဝ်ႉၶႃႈ။ ႁိူဝ်းမိၼ်ယူဝ်းယူဝ်းၼႆႉၶႃႈၼႃႇ။ လိူဝ်သေဝႃႈ မၢင်မိူင်းမၢင်မိူင်းၼႆႉ လူင်ပွင်ၸိုင်ႈပိူၼ်ႈသူင်ႇႁိူဝ်းမိၼ်ၵႂႃႇႁပ်ႉၵႃႈၼၼ်ႉၵူၺ်းၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇထွမ်ႇငၢဝ်းသေၵေႃႈ သတိဝီႇရိယဝႆႉၼႆႉ မၼ်းလီလိူဝ်သေပိူၼ်ႈယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸွင်ႇဝႃႈၸိူင်ႉၼၼ်ၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႅၼ်ႇတႄႉယဝ်ႉ ၶႅမ်ႉတႄႉယဝ်ႉ ဢမ်ႇလူဝ်ႇသုင်းပဵၼ်သုင်းသွမ်းသင် သမ်ႉႁဵတ်းၵၢၼ်တြႃးလႆႈၼႆ။ ဢေႃႈ မႅၼ်ႈယဝ်ႉၶႃႈ။ လၢႆလၢႆၵေႃႉပိူၼ်ႈၵေႃႈလႆႈၸႂ်ၶႃႈၼႃႇ ဢၼ်ၸပၢၼ်ႇၶဝ်ႁဵတ်းဢွၵ်ႇ မုၼ်ၸၢင်းၸဝ်ႈ AI ၼႆႉ ယွၼ်ႉဝႃႈမၼ်းၸဝ်ႈၼႆႉ ၸၢင်ႈႁေႃးတြႃး ၸၢင်ႈပွၼ်ႈထမ်း ၸၢင်ႈပၼ်ၶေႃႈၼႄႉၼမ်း ၸၢင်ႈပၼ်ၶေႃႈသွၼ် ႁဵတ်းၼႆႁေ ယဝ်ႉၵေႃႈ ဢမ်ႇလူဝ်ႇလႆႈမႆႈၸႂ် တၢင်ႇၸိူဝ်ႉတၢင်ႇပိူင် ၸိူင်ႉၼင်ႇဢၼ်ပီႈသၢဝ်ႁဝ်းၶႃႈလၢတ်ႈမႃးၶႃႈၼေႃႈ။ လိူဝ်သေၼၼ်ႉၵေႃႈ ဢမ်ႇတၢပ်ႈမႆႈၸႂ်ပႃး လွင်ႈဝႃႈတေၵႂႃႇၵဝ်းၵႂႃႇယုင်ႈ ၸွမ်းမႄႈယႃႈၼၢင်းယိင်း ဝႃႈသင်ဝႃႈ ႁဵတ်းၸိူင်ႉၼႆ မၢင်ၸိူဝ်းၼႆႉ ပိူၼ်ႈၵေႃႈဢွၼ်ၵၼ်လႆႈၸႂ်ယူႇ ႁဵတ်းၼႆၶႃႈၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈသၢႆမွၵ်ႇႁွမ်ၶႃႈ။ မိူင်းမၢၼ်ႈၼႆႉ ဢမ်ႇမီးႁႃႉ ဢႅပ်ႉ ဢေႃႈ ဢၼ်ၼႆႉတွပ်ႇၵႂႃႇယဝ်ႉၶႃႈၼေႃႈ ၼႂ်းဝၼ်းၼၼ်ႉၶႃႈၼေႃႈ ၵဵဝ်ႇၵပ်းလွင်ႈဢႅပ်ႉပလီႇၶေးသျိၼ်းၼႆႉၶႃႈၼႃႇ။ မႃးထႅင်ႈၶႃႈ လူဝ်ႇထွမ်ႇတူၺ်းဢၼ် AI ႁေႃးၵွၼ်ႇ ၸွင်ႇၸၢင်ႈဝႃႈ ၵိုင်ႇလႅပ်ႈ ဢမ်ႇၵိုင်ႇလႅပ်ႈၼႆၼေႃႈ။ ဢေႃႈ ၼၼ်ႉယဝ်ႉၶႃႈ ႁဝ်းၶႃႈလူဝ်ႇလႆႈပႂ်ႉတူၺ်းၵႂႃႇထႅင်ႈ။ ပေႃးႁဝ်းမႃးတူၺ်းမိူဝ်ႈလဵဝ်ၼႆႉၶႃႈၼႃႇ AI ၼႆႉ မၼ်းၵေႃႈလၵ်းလႅမ်တႄႉၶႃႈ။ မၼ်းၸၢင်ႈပၼ်တၢင်းၶႆႈၸႂ် ပၼ်ၶေႃႈမုၼ်း ပၼ်ႁႅင်းၸႂ် ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႆၼေႃႈ။ ဢေႃႈ ႁၼ်ထိုင်ဝႃႈ ၵူၼ်းမိူင်းၵူၺ်း တေထူပ်းတၢင်းလိူတ်ႇမႆႈၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ တီႈၶူဝ်ၵွႆၼၼ်ႉၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၶၢဝ်ႇၼႆႉ ထွမ်ႇဢမ်ႇဢိမ်ႇလႆႈသေပွၵ်ႈဝႃႈ။ ဢူဝ်း လီတႄႉတႄႉၶႃႈ။ ယိၼ်းၸူမ်းၼမ်ၼမ် တီႈပီႈၼွင်ႉၶႃႈ လႆႈၸႂ်ထွမ်ႇၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈဢၼ်ထွမ်ႇပၼ်ႁႅင်း တီႈႁိူၼ်းသီလိူင်ၼႆႉ မၼ်းတေပဵၼ်ၶၢဝ်ႇယၢဝ်း ၶၢဝ်ႇႁူဝ်ယွႆႈယၢမ်းမၼ်း ပေႃးယဝ်ႉၵေႃႈ မီးပႃးတွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ၶၢဝ်ႇၸိူဝ်းၼႆႉၼႆႉၶႃႈၵေႃႈ တၢင်ႇတီႈႁိူၼ်းသီလိူင်ၵူၺ်းၼႆၶႃႈၼႃႇ။ လေႃးၽထူမ်ႈႁူဝ်ပၢႆယိုၼ်ႈမိုဝ်း လေႃးၽၼႃႇၵေႃႈ ဢမ်ႇလီၶႃႈၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ ႁဵတ်းၵူႈလၢႆးတၢင်း ပိူဝ်ႈတႃႇတေလႆႈငိုၼ်းလႆႈတွင်းမႃး လိုၼ်းသုတ်း ပေႃးဝႃႈပိူၼ်ႈၵူတ်ႇထတ်းၺႃးၵေႃႈ ႁမ်ႉၺႃးယိုတ်းပႅတ်ႈႁေမူတ်း မၼ်းၵေႃႈလႆႈႁိူဝ်ႉလၢႆလၢႆၼေႃႈ။ မိူၼ်ၸိူင်ႉၼင်ႇမၢင်ၵေႃႉ ႁဵတ်းဢၼ်ၵႃႉဢၼ်ၶၢႆလႄႈၸိူင်ႉၼႆ ႁဵတ်းၵႂႃႇ ၵူၺ်းၵႃႈ ဢမ်ႇလႆႈလဵပ်ႈႁဵၼ်းပႃးလွင်ႈမၢႆမီႈ။ ပေႃးဝႃႈၺႃးမႃးၼႆၵေႃႈ ၺႃးပိူၼ်ႈတီႉပိူၼ်ႈၺွပ်း ပိူၼ်ႈယိုတ်းၶူဝ်းၶွင်ငိုၼ်းၶမ်းၼႆ မၼ်းၵေႃႈႁိူဝ်ႉလၢႆၼေႃႈ။ ၸင်ႇဝႃႈႁဵတ်းၼၼ်ၶႃႈ။ ပေႃးလၢတ်ႈၸိူင်ႉၼႆ မၢင်ၵေႃႉၵေႃႈဝႃႈ ဢူဝ်း ၵူၼ်းမၢင်ၵေႃႉၼႆႉ ၶီႈၵူဝ်ၼႃႇ ႁဵတ်းသင်ၵေႃႈ ဢမ်ႇႁတ်းႁဵတ်း မၢင်ၸိူဝ်းၵေႃႈတေဝႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူဝ်ႈဝႃးတီႈႁဝ်းၶႃႈထွမ်ႇၵႂႃႇ မီးၼၢင်းၵေႃႉၼိုင်ႈၼၼ်ႉ ႁဵတ်းမႃးတဵၼ်းဝႃႈ ႁဵတ်းမႃးၶိူင်ႈၸႂ်ႉၶူဝ်းတိုဝ်းလၵ်ႉသွင်ႇ ၸႂ်ႉယဝ်ႉလီ ၸိူင်ႉၼၼ်ၸိူင်ႉၼႆ လွႆးၶေႃးလွႆးၵျူဝ်ႇ မႄးၶေႃးမႄးၵျူဝ်ႇ တေလီ ၸိူင်ႉၼၼ်ၸိူင်ႉၼႆၼႆ ၶတ်းၸႂ်ႁဵတ်း ႁဵတ်း ႁဵတ်း ႁႃငိုၼ်းၸွင်ႇယႃႇၶူဝ်းသၼႃး ပဵၼ်ၸႂ်ပဵၼ်ၶေႃးၼေႃႈ။ လိုၼ်းသုတ်း ပေႃးဝႃႈပိူၼ်ႈထတ်းၺႃးၼႆၵေႃႈ ၺႃးၺွပ်း ၺႃးတၢမ်ႇ ၺႃးၶွၵ်ႈ ၶူဝ်းၶွင်ဢၼ်ႁႃမႃးၸိူဝ်းၼၼ်ႉ ပိူၼ်ႈၵေႃႈယိုတ်းဢဝ်ၶိုၼ်းမူတ်းႁႄႉၼႆႉ ၵေႃႈႁိူဝ်ႉလၢႆဢႃႉ ၸွင်ႇဝႃႈၼၼ်ႁႃႉၼေႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ၼႂ်းတူင်ႇဝူင်းတႆးႁဝ်းၵေႃႈ မိူၼ်ၵၼ်ၼေႃႈ ၸိူဝ်းဢၼ်ႁဵတ်းဝႆႉၸိူင်ႉၼႆယူႇၵေႃႈ ယႃႇလိုမ်းလဵပ်ႈႁဵၼ်းပႃး ၼႂ်းတွၼ်ႈမၢႆမီႈၶႃႈၼေႃႈ။ ၼႂ်းထႃႇၼတီႈႁဝ်းပဵၼ်ၵူၼ်းတႆးၼင်ႇၵၼ်ၼႆ မႆႈၸႂ်ၵေႃႈ မႃးၾၢင်ႉၵႂႃႇၵႂႃႇၶႃႈၼႃႇ။ ပီႈၼွင်ႉၶႃႈ တေႁၼ်မႅၼ်ႈၶႃႈယူႇ ၼႂ်းတူင်ႇဝူင်းတႆးၵေႃႈ လႅပ်ႈတေမီးယူႇၶႃႈၼႃႇ ဢၼ်ႁဵတ်းၶူဝ်းၶွင် ဢသွင်ႇဢၸုၼ်းႁၢင်ႈ ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ ဢႅပ်ႉႁႃၵူဝ်ၼၼ်ႉယဝ်ႉၶႃႈ ပဵၼ်ပဝ်ႉမၢႆၸႃးၽႅၼ်ႉၶဝ် ယွၵ်ႇလႅၼ်ၶၢႆၵိၼ်ၵူၼ်းဢေႃႈ ဝႃႈၼၼ်ၼေႃႈ။ ဢၼ်ၼႆႉၵေႃႈ လီၾၢင်ႉတႄႉၼႆၶႃႈၼႃႇ။ မိူင်းလႂ်ပဵၼ်ပၢင်တိုၵ်း ပၢႆးမၢၵ်ႈမီးတေယုပ်ႈယွမ်း မႅၼ်ႈယဝ်ႉၶႃႈ။ မိူဝ်ႈလဵဝ် ဢၼ်ပိူၼ်ႈမႆႈၸႂ်ၼႃႇ တၢင်းပွတ်းဝၼ်းဢွၵ်ႇၵၢင်ၼႆႉၶႃႈၼႃႇ မၼ်းၸႂ်ႈလႆႈဝႃႈ တိူဝ်ႉတီႈဢီႇရၢၼ်းၵူၺ်း။ တၢင်းၾၢႆႇဢီႇရၢၼ်းၼႆႉ ၶဝ်ၵေႃႈပွႆႇမၢၵ်ႇၵႂႃႇပဵၼ်လၢႆတီႈလၢႆမိူင်း ႁဵတ်းၸိူင်ႉၼႆဢႃႇ။ ယဝ်ႉၵေႃႈ မိူင်းၶဝ်ၸိူဝ်းၼႆႉသမ်ႉ မၼ်းပဵၼ်မိူင်းတီႈဢၼ်ဢွၵ်ႇၼမ်ႉမၼ်း ၶဝ်သူင်ႇၼမ်ႉမၼ်းၵႂႃႇလၢႆလၢႆတီႈၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽီမႄႈႁိုဝ် ၽီပေႃႈႁိုဝ် ဢမ်ႇႁူႉၼေႃႈ လႅပ်ႈပဵၼ်ၽီမႄႈၶႃႈ မႃးႁႃၽူဝ်ၸၢႆးထႆး။ မႃးထႅင်ႈၶႃႈ ပူႇယႃႈတႃၼၢႆးၼႆႉ ပီႈၼၢင်းဢိူၺ်း ဢေႃႈ ဝႃႈၼၼ်ၶႃႈ။ ပူႇယႃႈတႃၼၢႆးၼႆႉၼေႃႈ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်လႆႈႁူႉၶၢဝ်ႇၾူၼ်လူမ်းလႄႈ လွင်ႈလီၾၢင်ႉၶႃႈ။ ၸႂ်ႈဢေႃႈ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈၶႃႈၼေႃႈ။ မႂ်ႇသုင်ၶႃႈ လွၵ်းပိူင်ပၢႆးဝူၼ်ႉ ပေႃႈဝူၼ်ႉပၼ်လုၵ်ႈၼၼ်ႉ လႆႈၸႂ်ႁူဝ်ပၢၵ်ႇတဵမ်ယဝ်ႉၶႃႈ။ ပေႃးမီးပၢႆးဝူၼ်ႉၸိူင်ႉၼႆၼမ် တီႈလႂ်ၵေႃႈ တီႈၼၼ်ႈၵတ်းယဵၼ် တီႈၼၼ်ႈၵတ်းယဵၼ်ၶိုၼ်ႈယႂ်ႇ လႆႈၵူႈလွင်ႈဢေႃႈ ၼႆၶႃႈၼေႃႈ။ ဢေႃႈ မႅၼ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈပၢႆးဝူၼ်ႉ ၵေႃႉပဵၼ်ပေႃႈ ဢၼ်ဝႃႈဢမ်ႇဢဝ်ငိုၼ်းၾၢၵ်ႇၶမ်းၾၢၵ်ႇတီႈလုၵ်ႈၶူၺ်ၼမ် ၼႆၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်းၼႆ ဢၼ်ၼႆႉၼႆႉ ပဵၼ်လွင်ႈတီႈလီသူၼ်ၸႂ်ၶႃႈၼေႃႈ။ ပေႃးႁဵတ်းဝၼ်းဝၼ်းၶႃႈ တေႁႃၶေႃႈမုၼ်းႁေၵေႃႈ မႃးပၢႆးၼႄၼၼ်ႉၶႃႈၼႃႇ။ ပေႃးဝႃႈၼႃႈႁေႃတေႃႇႁိူၼ်း တီႈဢၼ်ဝူၼ်ႉသွၼ်ဝႃႈ ပေႃးဝႃႈၵိူတ်ႇလုၵ်ႈယိင်းမႃးၼႆ ပေႃးဝႃႈတႄႇၼႃႈႁိူၼ်း လူဝ်ႇလႆႈႁႃၽူဝ်မီး လူဝ်ႇလႆႈငိုၼ်းၾၢၵ်ႇၵႃႈၼၼ်ႉၵႃႈၼူၼ်ႉၵႃႈၼႆႉႁေၼႆ မၼ်းႁႂ်ႈမီးၽွၼ်းတုမ်ႉယွၼ်ႈဢီႈသင်မႃးလႄႈ ၸိူင်ႉၼႆၼႆႉၼႃႇ။ ၶႃႈတေႁႃၶေႃႈမုၼ်းႁေ မႃးပၢႆးၼႄၵႂႃႇၶႃႈၼေႃႈ။ မႃးထႅင်ႈၶႃႈ ယႃႇပေႁဵတ်းဢွၵ်ႇၽြႃး AI ၵူၺ်းလႃႈၼႆၼေႃႈ။ ဢမ်ႇဝႃႈလႆႈၶႃႈၼႃႇ ထႅင်ႈဢိတ်းတႄႉၼႆၼေႃႈ။ မႃးထႅင်ႈၶႃႈ ထုၵ်ႇမႅၼ်ႈယဝ်ႉၶႃႈ သိုဝ်ႈသိုဝ်ႈယူဝ်းယူဝ်းၼႆႉ လီၼႃႇၼႆၼေႃႈ။ ပေႃးႁဵတ်းသိုဝ်ႈႁဵတ်းယူဝ်းၼေႃႈ ပဵၼ်သမ်ႉဝႃႈ ဢမ်ႇမၢၵ်ႈဢမ်ႇမီး ဢမ်ႇလႆႈငိုၼ်းၼမ်ဝႃႈၼႆသေတႃႉၵေႃႈ မီးယူႇမီးၵိၼ်ၼႆၼႆႉ မၼ်းၵေႃႈၵျေႃႇယူႇၼႃႇ ၶႂ်ႈၵိၼ်သင်ၵေႃႈၵိၼ် ၶႂ်ႈၵႂႃႇလႂ်ၵေႃႈၵႂႃႇၼႆၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၼႃႇ ၵူၼ်းတီႈဢၼ်ပိူၼ်ႈၸႂ်ႉလၢႆးၵႅမ်ႉၵႅမ်ႉ ၸႂ်ႉလၢႆးယွၵ်ႇလႅၼ် ၸၢတ်ႈပၢၼ်ၶဝ်ၵေႃႈဢမ်ႇသိူဝ်းၼႃႇ။ မိူၼ်ၸိူင်ႉၼင်ႇ ပေႃႈၵႃႉယႃႈလူင် ဢၼ်မိူဝ်ႈဝၼ်းၼၼ်ႉ တီႈႁဝ်းထွမ်ႇၶၢဝ်ႇငၢဝ်းၵႂႃႇၼၼ်ႉၼေႃႈ ငိုၼ်းလူင်ၼႆႉ ပဵၼ်ၵေႃပဵၼ်ၵွင်ၼေႃႈ ၵူၺ်းၵႃႈ ၸၢတ်ႈပၢၼ်လႆႈယူႇၼႂ်းပႃႇၼႂ်းထိူၼ်ႇဝႃႈ လႆႈယူႇလူၺ်ႈတၢင်းၵူဝ်တၢင်းႁႄၼေႃႈ။ မႃးထႅင်ႈၶႃႈ ယိၼ်းၸူမ်းတီႈလႆႈထွမ်ႇၶၢဝ်ႇၶႃႈ ယိၼ်းလီၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ဢမ်ႇၶႂ်ႈပဵၼ်ပၢင်တိုၵ်း ၵမ်းလိုၼ်းမႃး ၵူၼ်းမိူင်းလႆႈတုၵ်ႉၶၼၼ်ႉယဝ်ႉ။ ဢၼ်ၼႆႉ လီပၵ်းတႃၼႃႇၶႃႈၼႃႇ မိူင်းတၢင်းပွတ်းတွၼ်ႈပွတ်းဝၼ်းဢွၵ်ႇၼႆႉ မၼ်းတေတိုၵ်ႉၶိုၵ်ႉၼႃႇမေႃႈ။ ၵူၺ်းၵႃႈ ပီႈၼွင်ႉၶႃႈ ယႃႇပေတူၵ်းၸႂ်ၵႃႈ မၼ်းၸႂ်ႈမီးႁဝ်းၵူၺ်းၶႃႈ တေမႃးပၢႆးၼႄဝႃႈ ပဵၼ်တွၼ်ႈပဵၼ်တွၼ်ႈၶႃႈၼႃႇ။ ဢလူဝ်ႇ လီဢၢမ်း လုၵ်ႈဢွၼ်ႇၵိူတ်ႇမႃးယႂ်ႇၵမ်းလဵဝ် တွၼ်းသေ ၼၼ်ႉယဝ်ႉ လီတူၵ်းၸႂ်ၼႃႇၼေႃႈ ယႂ်ႇၵိူတ်ႇမႃးၵေႃႈ ယႂ်ႇၵမ်းလဵဝ်။ ႁဵတ်းသင်လႄႈ ႁဵတ်းသင် ဢမေႇရိၵႃး ဢမ်ႇမႃးႁဵတ်းပၼ်မိူင်းႁူမ်ႈတုမ်ၽွင်ႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵႂၢမ်းထၢမ် တီႈဢၼ်လၢႆလၢႆၵေႃႉၵေႃႈ ၶႂ်ႈႁႂ်ႈမၼ်းပဵၼ်ဝႃႈၼႆသေတႃႉ မိူင်းႁူမ်ႈတုမ်ၼႆႉ မၼ်းယူႇတိတ်းၸပ်းမိူင်းၶႄႇၶႃႈၼေႃႈ မီးလႅၼ်လိၼ်တိတ်းၸပ်းၵၼ်တင်းမိူင်းၶႄႇၼႃႇ။ မႃးထႅင်ႈၶႃႈ ယွၼ်ႉမေးၵေႃႉလဵဝ် ဢမ်ႇထုၵ်ႇလီပဵၼ်ဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈဝႃႈ ၸလမ်မေးႁေၵေႃႈ ဢဝ်ၾႆးၽဝ်ပႃး ဢဝ်ၾႆးၽဝ်ႁိူၼ်းတူဝ်ၸဝ်ႈၵဝ်ႇ ၵူၺ်းၵႃႈဝႃႈ မၼ်းသမ်ႉၵႂႃႇတိူဝ်ႉပႃးႁိူၼ်းပိူၼ်ႈ။ ဢၼ်ၼႆႉၵေႃႈ မိူင်းၵူၼ်းၼႆႉ မီးၸိူင်ႉၼၼ်ၼေႃႈ တေဢဝ်တီႈလႂ်မႃးယေႃႇၼႃႇ ႁိူၼ်းပိူၼ်ႈမႆႈပဵၼ်လၢႆပၢၵ်ႇလင်ၼေႃႈ။ မႃးထႅင်ႈၶႃႈ ၽူႈၼမ်းမိူၵ်ႈ လူႉသဵင်ႈၵေႃႈလီယူႇ ထုၵ်ႇမႅၼ်ႈၵူၼ်းမိူင်းယူႇ လၢႆးႁဵတ်း တေႃးၼႄႇထရမ်ႉၼႆႉၼႆၼေႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈမီးသွင်ပႃႈသွင်ၾၢႆႇၶႃႈၼေႃႈ။ မၢင်ၸိူဝ်းပိူၼ်ႈၵေႃႈ ႁၼ်လီၸွမ်းၼႆၼႃႇ။ ပေႃးဝႃႈ မိူၼ်ၼင်ႇဝႃႈ ၶဝ်ပိုတ်ႇတိုၵ်းႁေၵေႃႈ ၵုမ်းၵမ်လႆႈၵႂႃႇငၢႆႈငၢႆႈလူမ်လူမ်တႄႉ မၼ်းၵေႃႈ လီယူႇ မၢင်ၵေႃႉပိူၼ်ႈဝႃႈၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၽွၼ်းတုမ်ႉယွၼ်ႈ ဢၼ်တေၸွမ်းမႃးၼၼ်ႉၼႆႉ မၢင်ၵေႃႉပိူၼ်ႈၵေႃႈမႆႈၸႂ် ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းတီႈဢၼ်ႁၵ်ႉ ၽူႈၼမ်းသုင်သုတ်းဢီႇရၢၼ်ႇ တီႈဢၼ်လူႉသဵင်ႈၵႂႃႇၼႆႉ မၼ်းၵေႃႈႁၢမ်ႈမီး ၾၢႆႇၼိုင်ႈၵေႃႈ မၼ်းႁၢမ်ႈၵဵဝ်ႇၶွင်ႈပႃးလွင်ႈသႃႇသၼႃႇ ၸိူင်ႉၼႆ။ မၢင်ၵေႃႉၼႆႉ ၶၢမ်ႇၸုၼ်ႉတူဝ်ႁူဝ်ၸႂ် ၸိူင်ႉၼႆ ပိူၼ်ႈၵူဝ်ၸိူင်ႉၼႆဝႃႈ။ ယဝ်ႉၵေႃႈ တၢင်ႇတီႈတၢင်ႇမိူင်းၼႆႉ မၼ်းတေမီး ဢမ်ႇၸႂ်ႈႁႃႉ ပီႈၼွင်ႉ။ ၵူဝ်မိူၼ်ၼင်ႇဝႃႈ ၶဝ်ႁဵတ်းသင် တွပ်ႇၵႄႈၶိုၼ်းဝႃႈ ႁၢင်ႈဝႃႈ ႁဵတ်းၼႆၼႆ ပိူၼ်ႈၵူဝ်ႁဵတ်းၸိူင်ႉၼႆၼႆ မိူဝ်ႈလဵဝ်ၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လၢၵ်ႇလၢႆးတႄႉၼေႃႈဝႃႈ သၢဝ်ထႆးတႄႇၼႃႈႁိူၼ်းၸွမ်းၾရင်ႇသွင်ၵေႃႉၼႆၼေႃႈ။ မၢင်ၵေႃႉၵေႃႈဝႃႈ တေပဵၼ်လႆႈယူႇႁႃႉၼၼ်ႉ ယူႇၸွမ်းၵၼ်လႆႈယူႇႁႃႉၼႆဝႃႈ။ ႁဝ်းတႄႉဢမ်ႇယွမ်းႁပ်ႉလႆႈယူႇၼႆ ဢမ်ႇယွမ်းႁပ်ႉလႆႈ ၽူႈယိင်းၼိုင်ႈၵေႃႉ ဢဝ်ၽူဝ်သွင်ၵေႃႉၼႆၶႃႈၼေႃႈ။ ဢလူဝ်ႇ မၼ်းၶၢမ်ႇလႆႈယူႇႁႃႉဝႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃး တွင်ႈတၵ်ႉၵၼ်မႃးလႆႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ၵူၼ်းၼွၵ်ႈမိူင်းၶဝ် မၢင်ၵေႃႉမၢင်ၵူၼ်းၶႃႈၼေႃႈ တီႈဢၼ်ပိူၼ်ႈတႄႇၼႃႈႁိူၼ်း ပိူၼ်ႈဢဝ်သၢဝ်ထႆးႁႃႉသင်ႁႃႉၼႆ မၢင်ၵေႃႉၼႆႉ ပိူၼ်ႈၵေႃႈမိူၼ်ၸိူင်ႉဝႃႈ ယူႇၸွမ်းၵၼ်ႁေ ပဵၼ်ၵေႃႉပဵၼ်သီႈၵၼ် လုမ်းလႃးၵၼ် ႁဵတ်းၶဝ်ႈႁဵတ်းၽၵ်းလဵင်ႉၵၼ် လုမ်းလႃးႁိူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼႃႇ။ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈၵေႃႈၵဵဝ်ႇၵဵဝ်ႇမူၼ်ႈမူၼ်ႈသိူဝ်းၼႆၵေႃႈ ပိူၼ်ႈဢမ်ႇပေႃးလႆႈသီႇရီႇယႅတ်ႉ ဝူၼ်ႉဢီႈသင်ၼမ်ၸိူင်ႉၼႆၼႆၼႃႇ။ ဢေႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်ဝႃႈလႆႈၶႃႈဢေႃႈ။ မၼ်း ၵူၼ်းၼႂ်းမိူင်းၵူၼ်းၼႆႉ မၼ်းၵေႃႈမီးၸွၼ်ႇမီးၸေးၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ၶေႃႈၵႂၢမ်းဢၼ်လႂ်တီႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ၶႂၢင်းပၼ်ၶႃႈၼႃႇ။ ဢေႃႈ ယဝ်ႉၵေႃႈ တၢင်းႁၼ်ထိုင်ထႅင်ႈဢၼ်ၼိုင်ႈၶႃႈၼေႃႈ ပီႈသၢဝ်ႁဝ်းၶႃႈ ထၢမ်မႃးဝႃႈ ၼိူဝ်ႉၼႆႉ ဢၼ်တီႈႁဝ်းၶႃႈသိုဝ်ႉ ဢၼ်ပိူၼ်ႈမႃးၶၢႆလႄႈ ဢၼ်တီႈပိူၼ်ႈႁဵတ်းၶၢႆၵူႈဝၼ်းၼႆႉ ဢၼ်လႂ်လီၼႆၼေႃႈ။ ဢၼ်ၼႆႉၼႆႉ ပေႃးဝႃႈသိုဝ်ႈသိုဝ်ႈမၼ်းၶႃႈၼႃႇ ၼိူဝ်ႉတီႈဢၼ်ပိူၼ်ႈႁဵတ်းၶၢႆ ၵူႈဝၼ်းၵူႈဝၼ်း ၼႂ်းဝၢၼ်ႈႁဝ်းၼၼ်ႉၼႃႇ ပေႃးဝႃႈႁဝ်းၶႃႈယုမ်ႇယမ်လႆႈ ႁဝ်းႁူႉၸၵ်းပိူၼ်ႈလီ ပိူၼ်ႈသိုဝ်ႈယူဝ်းတေႃႇၼႃႈၵၢၼ်ပိူၼ်ႈၼႆ ႁဝ်းၶႃႈသိုဝ်ႉဢၼ်တီႈပိူၼ်ႈႁဵတ်းၵူႈဝၼ်းၵူႈဝၼ်းၼႆ ႁဝ်းၵေႃႈလႆႈၵိၼ်ၼိူဝ်ႉတီႈဢၼ်မၼ်းမႂ်ႇမႂ်ႇၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ၵိၼ်ဢၼ်မႂ်ႇမႂ်ႇမၼ်းႁဵတ်းၼႆ မၼ်းၵေႃႈပဵၼ်လွင်ႈတၢင်းတီႈလီ။ ၵူၺ်းၵႃႈဝႃႈ ဢၼ်လႆႈမႆႈၸႂ်သမ်ႉ ၵူဝ်ၺႃးတီႈဢၼ်မၢင်ၵေႃႉၼႆႉ ပိူၼ်ႈဢဝ်ၼိူဝ်ႉတီႈဢၼ်မၼ်းတၢႆႁင်းၵူၺ်းၵေႃႉလဵဝ်ႁႃႉ ႁဵတ်းၼႆ မၼ်းဢမ်ႇယူႇလီႁဵဝ်ႇၵေႃႈတၢႆ ၵေႃႈမႃးယႃႉၼိူဝ်ႉမၼ်းႁေၶၢႆ လႆႈမႆႈၸႂ်တွၼ်ႈၼႆႉၵူၺ်းၼင်ႇၵဝ်ႇၶႃႈ။ ပေႃးဝႃႈဢမ်ႇလႆႈမႆႈၸႂ်တွၼ်ႈၼႆႉတႄႉၵေႃႈ ၵၢၼ်တီႈႁဝ်းၶႃႈၵိၼ်ၼိူဝ်ႉတီႈဢၼ်ပိူၼ်ႈႁဵတ်းၵူႈဝၼ်းၼၼ်ႉၵေႃႈ လႆႈၵိၼ်ဢၼ်လီမၼ်းၼၼ်ႉၼႃႇၼေႃႈ ဢၼ်သူတ်ႇဢၼ်မႂ်ႇမၼ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယူႇတီႈလႂ်တၢင်းလႂ်ၼေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။